ၸွင်ႇၼႃႇၼႆႉ တႅၼ်းၵေႃႉၶဝ်ပႅင်း။ ဢေႃႈ ပေႃႈသြႃႇထၢႆႇထွတ်ႈသူတ်းၶႃႈ။ ပေႃးဝႃႈဢၼ်ထူဝ်းမႃးၵေႃႈ ထူဝ်းဝိူဝ်းၼႆႉၼႃႇ၊ ဢၼ်ဝိူဝ်းၼၼ်ႉပဵၼ်ဝိူဝ်းထၢႆႇထွတ်ႈသူတ်းၶႃႈ။ ၵမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ၶႃႈဢွၵ်ႇမႃးထၢႆႇထွတ်ႈသူတ်း ၶၢဝ်းယၢမ်း 7 မူင်းၵၢင်ၶမ်ႈၼႆႉၵေႃႈ ပိူဝ်ႈဝႃႈ မိူဝ်ႈၼႆႉ ၸိၼ်းသႄမႃးၶႃႈ။ ပေႃးဝႃႈ ၸိၼ်းသႄမႃးၼႆၵေႃႈ ၶၢဝ်းယၢမ်း 8 မူင်းထိုင် 10 မူင်းၼႆႉ တေလႆႈၸွႆႈၸိၼ်းသႄ ဢွၵ်ႇထၢႆႇထွတ်ႈသူတ်းၶႃႈၼေႃႈ။ ပုၼ်ႈတႃႇၶၢဝ်း သြႃႇၶုၵ်းမိူင်းလီၵေႃႈ မီးယူႇ 1 ၸူဝ်ႈမူင်း။ မိူဝ်ႈလဵဝ်ၼႆႉ ၶၢဝ်းယၢမ်း 7 မူင်းတေႃႇထိုင် 8 မူင်းၼႆႉ ၶႃႈၵေႃႈတေတူၺ်းပၼ် ပေႃႈမႄႈပီႈၼွင်ႉၶဝ် သင်ဝႃႈၶႂ်ႈတူၺ်းပေႇတၢင်ႇ လွင်ႈဝႃႈၵဵဝ်ႇၵိင်ႇပဵၼ်ႁိုဝ်ၼႆၵေႃႈ ထၢမ်ၶဝ်ႈမႃးလႆႈ။ ၼွၵ်ႈသေၼၼ်ႉၵေႃႈ ထၢမ်တူၺ်းပေႇတၢင်ႇသေဢမ်ႇၵႃး မႃးထၢမ်လွင်ႈတူဝ်ၼပ်ႉမၢႆၽူင်းၼႆၵေႃႈလႆႈၶႃႈၼေႃႈ။ ထၢမ်တူၺ်းဝိူဝ်းထူဝ်းရသပ်းၸွင်ႇလီ ထၢမ်တူၺ်းဝိူဝ်းထူဝ်းရသပ်း ပဵၼ်ၸိူင်ႉႁိုဝ်ၽွင်ႈၼႃႇ။ ပေႃးဝႃႈ ဝိူဝ်းထူဝ်းရသပ်းလီ ႁႃငိုၼ်းငၢႆႈၼႃႇ၊ ဝိူဝ်းထူဝ်းရသပ်းလီ ႁႃငိုၼ်းငၢႆႈ။ ပေႃးမီးဝိူဝ်းထူဝ်းရသပ်းလီၼႆ ႁႃငိုၼ်းငၢႆႈၶႃႈၼေႃႈ။ ဝိူဝ်းလီ ႁႃငိုၼ်းငၢႆႈၼႆၶႃႈၼေႃႈ။ ဝိူဝ်းလီ ႁႃငိုၼ်းငၢႆႈ။ ပေႃးဝႃႈမီးမၢႆၽူင်းလီၼႆၵေႃႈ ႁႃငိုၼ်းငၢႆႈၶႃႈ။ ပေႃႈမႄႈပီႈၼွင်ႉၶဝ်ၵေႃႈ သင်ဝႃႈၶႂ်ႈထၢမ်တူၺ်းဝႃႈ မၢႆၽူင်းဢၼ်ႁဝ်းၶႃႈၸႂ်ႉ ဝိူဝ်းထူဝ်းရသပ်းႁဝ်းၶႃႈၸႂ်ႉၼႆႉ ၸွင်ႇလီၼႆၵေႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ။ ၵူၺ်းၵႃႈ ပေႃးထူဝ်းၶဝ်ႈမႃးၼႆ ႁႂ်ႈထူဝ်းမႃးတီႈ 0642893996 ၶႃႈ။ ပေႃးထူဝ်းၶဝ်ႈမႃးၼႆ ပေႃႈမႄႈပီႈၼွင်ႉၶဝ် ႁႂ်ႈထူဝ်းမႃးတီႈ 0642893996 ၶႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ သင်ဝႃႈထူဝ်းမႃး ၶၢဝ်းယၢမ်းၵၢင်ၶမ်ႈၼႆ ႁႂ်ႈထူဝ်းမႃးတီႈ 0642893996 ၵႃႈၼၼ်ႉၶႃႈၼေႃႈ။ ပေႃးတၢင်ႇဝိူဝ်းၼႆ ၶႃႈၵေႃႈဢမ်ႇၸၢင်ႈႁပ်ႉၶႃႈ၊ ပေႃးဝႃႈပဵၼ်ၶိူင်ႈထၢႆႇထွတ်ႈသူတ်းၶႃႈၼေႃႈ ၶႃႈတေႁပ်ႉလႆႈဝိူဝ်းလဵဝ်ၼၼ်ႉၶႃႈ။ ႁပ်ႉဝႆႉ ႁပ်ႉပိူဝ်းဢၼ် 0642893996 ႁပ်ႉလႆႈပိူဝ်းၼႆႉပိူဝ်းလဵဝ်ၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ ၶႅၼ်းတေႃႈထူဝ်းၶဝ်ႈမႃးသၢႆ 0642893996 ၶႃႈၼေႃႈ။ ႁဝ်းၶႃႈတေလႆႈလၢတ်ႈတေႃႇၵၼ်လႆႈ ပေႃးဝႃႈသူၵႂႃႇထူဝ်းတၢင်ႇတီႈၼႆတႄႉ မၼ်းပဵၼ်ဢၼ်ၶၢမ်ႈၶၢဝ်းယၢမ်းၶဝ်ထၢႆႇထွတ်ႈသူတ်းၶႃႈၼႃႇ။ ၵမ်းၼႆႉၵေႃႈ ၶႅၼ်းတေႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈထၢမ်တူၺ်း မၢႆၽူင်းၸွင်ႇလီ ပိူဝ်းထူဝ်းရသပ်းၸွင်ႇလီ မၢႆၸၢၵ်ႈလၢတ်ႈၸွင်ႇလီ ၼႆၵေႃႈ ထၢမ်ၶဝ်ႈမႃးလႆႈၶႃႈ။ ယဝ်ႉၵေႃႈ ၶႂ်ႈထၢမ်ဝႃႈ ၵျူဝ်ႇၸွင်ႇလီ ၵျူဝ်ႇပဵၼ်ႁိုဝ်ပီၼႆႉ ပဵၼ်ႁိုဝ်ၽွင်ႈ ၼႆၵေႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ။ လၢတ်ႈဢသၢၵ်ႈ ပေႃးလၢတ်ႈဢသၢၵ်ႈ ၵေႃႈလၢတ်ႈဝၼ်းၵိူတ်ႇ ၵေႃႈထၢမ်ၶဝ်ႈမႃးလႆႈၶႃႈ။ ၵူၺ်းၵႃႈ ပေႃးဝႃႈတေထၢမ်ၶဝ်ႈမႃးၵေႃႈ ဢၼ်ထီႉၼိုင်ႈၼႆႉ ႁႂ်ႈၵူတ်းသျႄးဢွၼ်တၢင်းၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ယွၼ်းႁႂ်ႈၵူတ်းသျႄးဢွၼ်တၢင်းၶႃႈ။ ဢေႃႈၶႃႈ တဵမ်လႄႈၶႃႈ တေတႆႈမိူဝ်ႈ 7 မူင်းလႄႈၶႃႈ ၵူတ်းၶႃႈၶႃႈ။ ဢေႃႈ တႆႈၶႃႈလႃႈ တႆႈၶႃႈလႃႈ တႆႈၶႃႈလႃႈၼႃႇ။ ဢေႃႈ ဢေႃႈ တႃႉၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ ဢေႃႈၶႃႈ။ ထၢမ်တူၺ်းၸိုင်ၶႃႈ။ မႂ်ႇသုင်ၶႃႈ ပေႃႈသႅင်ၶႃႈ ၶႃႈၶႂ်ႈထၢမ်ဝႃႈ ၵူၼ်းၵိူတ်ႇဝၼ်းသုၵ်းၵေႃႈ ဢႃႇယုလႆႈ 20 ပီ ၵိူတ်ႇပီသင်ၶႃႈၼႆႉ။ ဢေႃႈ ဢသၢၵ်ႈ 21 ၵိူတ်ႇဝၼ်းသုၵ်းၶႃႈၼေႃႈ။ ဢေႃႈ ပဵၼ်ပီသင်ၶႃႈ ပီသတ်းၼၼ်ႉၼေႃႈ။ ဢေႃႈၶႃႈ ဢသၢၵ်ႈ 21 ၵိူတ်ႇဝၼ်းသုၵ်း မိူဝ်ႈလဵဝ်ၼႆႉ မၼ်း 81 ၶႃႈဢေႃႈ။ 81 ဢဝ်ၵိုတ်းတူဝ်ၼိုင်ႈၶႃႈ။ တူဝ်ၼိုင်ႈ ဢဝ် 8 ထွၼ် 8 2 ၵေႃႈၵိုတ်းယူႇ 6 ၼႃႇ 678 678 ၼႃႇ 678။ ၵိူတ်ႇ 1361 ၶုၶႃႈၼေႃႈ။ 1361 ၶုၼႆႉ ၵိူတ်ႇပီပၢင်တၢႆး ပဵၼ်ထၢတ်ႈမႆႉၶႃႈ။ ပၢင်တၢႆးၶႃႈၼေႃႈ။ ဢေႃႈ ၵိူတ်ႇပီပၢင်တၢႆးၶႃႈ။ ၵိူတ်ႇပီ ၵမ်းၶႃႈၼေႃႈ ယႃႇပေၵႆလၢတ်ႈၵမ်းၶႃႈၼေႃႈ ပေႃးဝႃႈလၢတ်ႈၵေႃႈ တေဢမ်ႇလႆႈထွမ်ႇၶႃႈၼေႃႈ။ ၵိူတ်ႇပီပၢင်တၢႆးၶႃႈ ပဵၼ်ထၢတ်ႈမႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၼိုင်ႈၶႃႈ ၶႃႈတေထၢမ်ဝႃႈ ဢႃႇယု 15 ၶႃႈ ၵိူတ်ႇဝၼ်းသုၵ်းၵေႃႈၶႃႈ ပဵၼ်ပီသတ်းဢီႈသင်ၶႃႈ။ ဢေႃႈၶႃႈ ဢသၢၵ်ႈ 15 ၶႃႈၼေႃႈ။ ဢေႃႈၶႃႈ ဝၼ်းသုၵ်း။ ဢသၢၵ်ႈ 15 ၵိူတ်ႇဝၼ်းသုၵ်းၼႆၶႃႈၼေႃႈ။ ဢေႃႈၶႃႈ။ မီးတူဝ်ၼိုင်ႈ မီး 5 မီး 15 မီး 16 မီး 16 ဢၼ်ၼႆႉၵေႃႈ မီး 7 မီး 7 မီး 7 ၼႆႉ 66 ၼႃႇ။ 1366 ၶု ၵိူတ်ႇပီလိင်းၶႃႈ ၵိူတ်ႇပီလိင်း ပဵၼ်ထၢတ်ႈလဵၵ်းၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈ ၶႃႈ ၸူမ်းၶႃႈ ၸူမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ၵူတ်းသျႄးပၼ်ပေႃႈသြႃႇၼႃႈ ယႃႇပေယူႇ။ ဢေႃႈၶႃႈ ဢေႃႈၶႃႈ ၶႄႇယဝ်ႉၶႃႈ ၶႄႇယဝ်ႉၶႃႈ။ ဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ သင်ဝႃႈၶႂ်ႈထၢမ်တူၺ်းလွင်ႈဝႃႈ ဢသၢၵ်ႈၵႃႈႁိုဝ် ၵိူတ်ႇပီသင် ဢသၢၵ်ႈၵႃႈႁိုဝ် တွင်ႇၵျူဝ်ႇလီ ၼႆၵေႃႈထၢမ်မႃးလႆႈ။ ယဝ်ႉၵေႃႈထၢမ်ဝႃႈ ပိူဝ်းထူဝ်းရသပ်းတွင်ႇလီ ပိူဝ်းထူဝ်းရသပ်းၶႃႈ ပေႃးၸႂ်ႉတွင်ႇမီးငိုၼ်း ပိူဝ်းထူဝ်းရသပ်းၶႃႈ ပေႃးၸႂ်ႉတွင်ႇလွတ်ႈၽေး ၸိူဝ်းၼႆႉၵေႃႈထၢမ်မႃးလႆႈၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၵူၺ်းၵႃႈ ပေႃးတေထၢမ်ၵေႃႈ ယွၼ်းႁႂ်ႈၵူတ်းသျႄးဢွၼ်တၢင်းၶႃႈၼေႃႈ။ ၵူတ်းသျႄးယဝ်ႉ ၵႂႃႇထၢမ်ၶႃႈ။ မႂ်ႇသုင်ၶႃႈ ၼႃႈႁိူၼ်းမူၼ်း ၵွပ်ႈမေႃႁၵ်ႉၵၼ်ၼႆၶႃႈဝႃႈ။ မႂ်ႇသုင်ၶႃႈ တၢင်းႁၵ်ႉ တဵမ်ၶွပ်ႇၽႃႉၼႆၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မွၵ်ႇၵွၼ်တႆးၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၼိင် သုၼၼ်ႇတႃႇ မႂ်ႇသုင်ၶႃႈ။ อยากดูครับ อยากดูก็แชร์ก่อนเลยครับ กดแชร์แล้วก็ถามได้เลยครับ กดแชร์ก่อนครับ 32 เกิดวันจันทร์ กดแชร์ก่อนเนาะ กดแชร์ယဝ်ႉၵေႃႈထၢမ်လႆႈၶႃႈၼေႃႈ။ ၸၢႆးတႆးၼႃႇ မႂ်ႇသုင်ၶႃႈ။ မႂ်ႇသုင်ၶႃႈ ဢၼ်ပေႃႈသြႃႇၶႃႈ ပေႃးၶႂ်ႈလႆႈဝိူဝ်းထူဝ်းၼၼ်ႉ တေလႆႈၵႂႃႇသိုဝ်ႉတၢင်းလႂ်ၶႃႈၼၼ်ႉ တေလႆႈႁိုဝ်ၶႃႈၼႃႇ။ ဢေႃႈ မႃးသိုဝ်ႉတီႈႁိူၼ်းပေႃႈသြႃႇၼႆၶႃႈ။ ပေႃႈသြႃႇယူႇၵဵင်းမႆႇၶႃႈ။ ဢေႃႈ ပေႃႈသြႃႇယူႇတၢင်းလႂ်ၶႃႈၼႃႇ။ ယူႇတၢင်းဝတ်ႉပႃႇပဝ်ႉ တၢင်းပိူၼ်ႈၶၢႆထူဝ်ႇၽူႈဢုၼ်ႇ ၶၢႆထူဝ်ႇၽူႈၶဝ်ႈသွႆးၼႆၶႃႈ။ ၶၢႆၶူဝ်းတႆး ၶၢႆသီႇၸႅတ်ႉၶႃႈ။ ဢေႃႈ ဢေႃႈ တေလႆႈၵႂႃႇတၢင်းပုၼ်ႉၼၼ်ႉၼေႃႈ။ ဢေႃႈၶႃႈ မႃးသိုဝ်ႉၵၼ်ၼႆဢေႃႈ။ ပေႃးႁွတ်ႈတီႈဝတ်ႉၼႃႇ တေပႆထူဝ်းႁႃပေႃႈသြႃႇၼႃႇ ၼၼ်ႉၼႃႇၼေႃႈ။ ဢေႃႈၶႃႈ ပေႃးၶဝ်ႈမႃးၼႂ်းဝတ်ႉၵေႃႈ မႃးထူဝ်းႁႃၼႃႇ လုင်းသြႃႇတေၵႂႃႇႁပ်ႉၼႂ်းဝတ်ႉၶႃႈၼေႃႈ။ ဢေႃႈ ဢေႃႈ ဢေႃႈ။ ၶႃႈ။ ဝိူဝ်းၵႃႈႁိုဝ်ၶႃႈၼႃႇ။ ၼိုင်ႈဝိူဝ်း 2000 ၵေႃႈမီးၶႃႈ၊ 3000 ၵေႃႈမီး၊ 6000 ၵေႃႈမီးၶႃႈ။ ဢေႃႈ ၼိုင်ႈဝိူဝ်း 2000 ၼႆႉ ပဵၼ်ဢၼ်ဝိူဝ်းဢၼ်တီႈ ပီႈၼွင်ႉၸႂ်ႉၼမ်လိူဝ်ပိူၼ်ႈၼႃႇၼေႃႈ 2000 ၼေႃႈ။ ဢေႃႈ ဢေႃႈ။ ဢေႃႈၶႃႈ။ ပိူဝ်ႈလီႁႃငိုၼ်းငၢႆႈၶႃႈ။ ဢေႃႈ ပေႃးၶႃႈလႆႈယုတ်းၶႃႈ ၵႂႃႇသင်ႇၵႂႃႇထူဝ်းႁႃပေႃႈသြႃႇၼႃႇ။ ဢေႃႈၶႃႈ။ ၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ၸူမ်းၶႃႈ မႂ်ႇသုင်ၶႃႈ။ သျႄးယဝ်ႉၶႃႈ။ ပေႃးသျႄးၵေႃႈ ထူဝ်းထၢမ်မႃးလႆႈၶႃႈၼေႃႈ။ ထူဝ်းမႃးတီႈ 064 289 3996 ၼႆၶႃႈဢေႃႈ။ ပေႃးဝႃႈၵူတ်းသျႄးၵေႃႈ ထူဝ်းမႃးလႆႈၶႃႈ။ ထူဝ်းမႃးၵေႃႈလႆႈ တႅမ်ႈထၢမ်မႃးၵေႃႈလႆႈၶႃႈ။ ဢသၢၵ်ႈ 38 ၵိူတ်ႇဝၼ်းပုတ်ႉ ၼႆၶႃႈၼေႃႈ။ ဢသၢၵ်ႈ 38 ၵိူတ်ႇဝၼ်းပုတ်ႉၶႃႈ။ 38 81 လႄႈၵေႃႈ မီး 2 မီး 3 မီး 3 ဢၼ်ၼႆႉ တူဝ် 7 ၶႃႈ။ တူဝ် 7 ၵေႃႈလႆႈ 1343 ၼႆၶႃႈၼေႃႈ။ 1343 ၵိူတ်ႇပီၵႆႇ ၵိူတ်ႇပီၵႆႇ ပဵၼ်ထၢတ်ႈလဵၵ်းၼႆၶႃႈ။ ၵူၼ်းၵိူတ်ႇဝၼ်းပုတ်ႉ ဢသၢၵ်ႈ 38 ၵိူတ်ႇမႅၼ်ႈပီၵႆႇ ပဵၼ်ထၢတ်ႈလဵၵ်းၼႆၶႃႈဢေႃႈ။ သျႄးယဝ်ႉၶႃႈ။ သျႄးယဝ်ႉၶႃႈ။ 095 0263 018 ဢၼ်ၼႆႉ ပႆႇလီၶႃႈ။ မီးပိူဝ်ႇလီႁႃငိုၼ်းငၢႆႈၼႆၶႃႈၼႆႉၼေႃႈ။ ပိူဝ်ႇလီႁႃငိုၼ်းငၢႆႈၶႃႈ။ သျႄးယဝ်ႉၶႃႈ။ မႂ်ႇသုင်ၶႃႈ။ ၶႃႈ ၶႃႈထၢမ် ၵူၼ်းဝၼ်းဢင်းၵၢၼ်း ဢႃႇယု 40 ၶႃႈ ၶႃႈ ပဵၼ်ၵိူတ်ႇပီသင်ၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 45 ၼေႃႈ။ ဢေႃႈၶႃႈ။ 45 မီး 6 လႄႈၵေႃႈမီး 7 36 30 ၵိူတ်ႇပီသိူဝ် ၵိူတ်ႇပီသိူဝ် ပဵၼ်ထၢတ်ႈမႆႉၶႃႈ။ ဢေႃႈၶႃႈ။ ၵိူတ်ႇပီသိူဝ်ၶႃႈ။ ၵူၼ်းဝၼ်းပုတ်ႉ ဢႃႇယု 44 ပဵၼ်ပီသင်ၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 44 44 မီးတူဝ် 6 ၵိူတ်ႇပီပၢင်တၢႆး ပဵၼ်ထၢတ်ႈမႆႉၶႃႈ။ ဢေႃႈၶႃႈ ဢေႃႈၶႃႈ ၸူမ်းၶႃႈ။ ၶႃႈ ၸူမ်းၶႃႈ မႂ်ႇသုင်ၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ ၶႃႈ ပီႈဢေႃႈၶႃႈ။ ဢေႃႈၶႃႈ ၸႂ်ႈၼေႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ။ ဢေႃႈ ဢမ်ႇၸႂ်ႈၶႃႈ လုင်းသလႃႇၶႃႈဢေႃႈ။ ဢေႃႈ ပေႃႈသလႃႇ ဢၼ်ပေႃႈသလႃႇၼႆႉ ႁဵတ်းၵဵဝ်ႇၵပ်းသင်ၶႃႈၼႆႉ တေမႃးႁၼ်။ ပေႃႈသလႃႇၼႆႉ တႆႈတဵၼ်းၵျူဝ်ႇ တႆႈတဵၼ်းလၢပ်ႈ ယဝ်ႉၵေႃႈ တူၺ်းပေႇတၢင်ႇၵႃႇလႃႇ ယဝ်ႉၵေႃႈ တူၺ်းပၼ်မၢႆၽူင်း ၸွင်ႇလီၼႆၶႃႈဢေႃႈ။ ဢေႃႈ ၶႃႈ ၶႂ်ႈတူၺ်းပေႇတၢင်ႇ ဢေႃႈ မူးလူင်းၼႆႉၶႃႈ ဢၼ် ဢေႃႈ ပေႇတၢင်ႇၼၼ်ႉၼေႃႈ။ ဢေႃႈ ဢမ်ႇၸႂ်ႈၶႃႈ ႁဝ်းၶႃႈၼႆႉ တူၺ်းပေႇတၢင်ႇၵႃႇလႃႇ တူၺ်းလူးလူင်းၵေႃႈ ဢမ်ႇတူၺ်းၶႃႈ လူးလူင်းၵေႃႈ ဢမ်ႇတူၺ်းၶႃႈ။ ပေႇတၢင်ႇၼႆႉ တေၸဵပ်းၶႃႈ။ ဢသၢၵ်ႈၵႃႈႁိုဝ် ပီၼႆႉ တေပဵၼ်သင်ၼႆၶႃႈဢေႃႈ။ ဢေႃႈ။ ပီၼႆႉ ပဵၼ်ၸိူင်ႉႁိုဝ် ဢသၢၵ်ႈၶႃႈလႂ်ၵႃႈၼႆႉၼိုင်ႈၶႃႈ ၵိူတ်ႇဝၼ်းၼႆႉ ဢသၢၵ်ႈၶႃႈၵႃႈၼႆႉ ၵိူတ်ႇဝၼ်းၼႆႉ ၸွင်ႇပီၼႆႉ ပဵၼ်ႁိုဝ်ၶႃႈၼႆ ထၢမ်ၸိူင်ႉၼၼ်ၶႃႈ ပေႇတၢင်ႇၵႃႇလႃႇၶႃႈ။ ဢေႃႈ ဢၼ်ၵေႃႈထၢမ်မၼ်း တူၺ်းၼႆႉ လႆႈလႆႈၶႃႈၼႃႇ။ ဢေႃႈ ဢမ်ႇၵေႃႈ တူၺ်းပိူဝ်းထူဝ်း ပေႃးပိူဝ်းထူဝ်းလီၵေႃႈ ႁႃငိုၼ်းငၢႆႈၶႃႈၼေႃႈ။ ပိူဝ်းထူဝ်းႁဝ်း ၸွင်ႇလီဢမ်ႇလီၼႆၵေႃႈ ထၢမ်လႆႈၶႃႈ။ ဢေႃႈ ဢၼ်ၶႃႈတေထၢမ်တႄႉ ၵဵဝ်ႇၵပ်းလုၵ်ႈၸၢႆးၶႃႈၵွၼ်ႇ။ ဢေႃႈ လုၵ်ႈၸၢႆး ဢသၢၵ်ႈၵႃႈႁိုဝ်ၶႃႈ။ ဢသၢၵ်ႈ 19 ၶႃႈ။ ဢသၢၵ်ႈ 19 ၵိူတ်ႇဝၼ်းသင်။ ၵိူတ်ႇဝၼ်းသဝ်။ ဢေႃႈ ဝၼ်းသဝ် ဢသၢၵ်ႈ 19။ 8 2 16 မီး 3။ ၼိုင်ႈ သွင် သၢမ်။ ပီၼႆႉၼႆႉ ပီၼႆႉ ဢမ်ႇပေႃးလွတ်ႈၽေးၶႃႈဢေႃႈ။ ၸႂ်ႈၶႃႈ ၼႆၶႃႈၼႃႇ။ ဢေႃႈၶႃႈ။ ပေႃးပူၼ်ႉပီၼႆႉၵေႃႈ လႆႈၶႅၼ်းၼႃႇယဝ်ႉ။ ပေႃးပူၼ်ႉပီၼႆႉၵေႃႈ လီယဝ်ႉၶႃႈ၊ ပေႃးပူၼ်ႉလိူၼ် 5 ၵေႃႈ လီယဝ်ႉၶႃႈ။ ၽေးၼႆႉလွင်ႈ ယႃႇပေၵႂႃႇလဵၼ်ႈၼမ်ႉလူင်ၶႃႈၼေႃႈ၊ ယႃႇပေၵႂႃႇလဵၼ်ႈၼမ်ႉႁူၺ်ႈတိုင်ႇထဝ်ႈၶဝ် ၼမ်ႉယႂ်ႇၼမ်ႉလူင်ၶဝ် ၸိူဝ်းၼႆႉ ယႃႇပေၵႂႃႇလဵၼ်ႈၶႃႈၼႃႈ။ ယဝ်ႉၵေႃႈ ပေႃးဢမ်ႇၵႂႃႇလဵၼ်ႈၼမ်ႉၵေႃႈ ၽေးၼႆႉ တေပဵၼ်ၸွမ်း ၵိူတ်ႇၼမ်ႉၶႃႈ။ ၽေးၼႆႉ ပဵၼ်ယွၼ်ႉၼမ်ႉၶႃႈၼေႃႈ၊ ပဵၼ်ယွၼ်ႉၼမ်ႉ။ ၸွင်ႇၵိၼ်လဝ်ႈၶႃႈၼႆႉ။ ၵိၼ်ၶႃႈ။ ဢေႃႈ ဢမ်ႇၵိၼ်လဝ်ႈၵေႃႈလီဝႃႈၼႃႇ။ ဢိူဝ်ႈ ၵိၼ်လီယူႇၶႃႈ။ ဢၵျၢင်ႉလီယူႇၼေႃႈ။ ၶႃႈ။ ပေႃးၼၼ်ၵေႃႈ ဢီးလူမၼ်း သူၵေႃႈၵႂႃႇပွႆႇပႃယဵၼ်ႁေ 12 တူဝ်ၼႆႉၼႃႇ။ ပွႆႇပႃယဵၼ် 12 တူဝ် ယဝ်ႉၵေႃႈ ႁဵတ်းၶဝ်ႈယႃႇၵူႉလူႇႁေ တဵၵ်းၶမ်းၽြႃး 12 ၽႅၼ်ႇႁေ လူႇသိုဝ်ႉလိၵ်ႈပပ်ႉတြႃး တႅမ်ႈၸိုဝ်ႈသႂ်ႇ ၵႂႃႇလူႇၵျွင်းပၼ်ၼႆ ႁဵတ်းၼႆၵေႃႈ လီၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၶႃႈ ပိူၼ်ႈႁွင်ႉ ပေႇတၢင်ႇၵႃႇလႃႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တူၺ်းမၢႆၽူင်းၼေႃႈ။ ဢေႃႈ ယဝ်ႉၵေႃႈ ႁဵတ်း မႂ်ႇသုင်ၶႃႈ။ လုၵ်ႈၸၢႆး ၸႂ်ႉဝိူဝ်းသင်ၶႃႈ၊ ဝိူဝ်းထူဝ်းရသပ်းၼႆႉၶႃႈ။ ဢေႃႈ ၸႂ်ႉၶႃႈ။ ဢေႃႈ။ ဢၼ်တီႈမႄႈထူဝ်းမႃးၼႆႉ ပဵၼ်ဝိူဝ်းမႄႈႁႃႉ။ ဢၼ်ၼႆႉ ဝိူဝ်းမႄႈၶႃႈ။ ဢေႃႈ မႄႈႁဝ်း ပေႃးၼၼ်ၵေႃႈ ဢီးမႄႈၼႆႉလူး ဢၼ်သုၼ်ႁႂ်ႈမီးတူဝ်လဵဝ်ၵူၺ်းဢေႃႈ၊ ဢၼ်ၼႆႉ သုၼ်မီးပဵၼ်သၢမ်တူဝ်ၼႃႇ။ ၼႆႉၶႃႈၵေႃႈ ဢဝ်ႁႂ်ႈသုၼ်မီးတူဝ်လဵဝ်ၵူၺ်း ၵႂႃႇသိုဝ်ႉမႂ်ႇႁႂ်ႈၼႃႇ၊ ႁႂ်ႈသုၼ်မီးတူဝ်လဵဝ်ၵူၺ်း၊ ဢၼ်ၼႆႉ သုၼ်မီးၼမ်ၼႃႇ။ ၼႃႇၶႃႈ။ ပေႃး လုၵ်ႈၸၢႆးၶႃႈၼႆႉ 0951910853 ဢေႃႈ။ ဢိူဝ်ႈ 0853 ဢေႃႈ။ ဢၼ်ၼၼ်ႉ ၶႅၼ်းဢူႈ မီးသုၼ်သွင်တူဝ်၊ တႄႉၶွင်မႄႈၼႆႉ မီးသုၼ်သၢမ်တူဝ်၊ ၵႂႃႇသိုဝ်ႉဢၼ်မႂ်ႇႁႂ်ႈ ႁႂ်ႈသုၼ်မီးတူဝ်လဵဝ်ၵူၺ်း ဢိူဝ်ႈ ၼႃႇ။ ႁႂ်ႈၶွင်ၶႃႈၼႆႉ ႁႂ်ႈသုၼ်မီးတူဝ်လဵဝ်ၼႆၶႃႈ။ ဢိူဝ်ႈ ပေႃးဝႃႈမႄႈလူဝ်ႇလႆႈမီးငိုၼ်းၼႃႇ၊ ပေႃးသုၼ်ၼမ်ၼႆ ငိုၼ်းႁူဝ်။ ဢေႃႈ ဢိူဝ်ႈ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ပေႃးသုၼ်ၼမ်ၼႃႇ မႄႈၸႂ်ႉႁူဝ်ၶႃႈ၊ ပေႃးၸႂ်ႉႁူဝ်ၶႃႈ။ ငိုၼ်းႁူဝ်ၶႃႈ၊ ၸွင်ႇႁူႉၸၵ်းငိုၼ်းႁူဝ်ၶႃႈ။ ငိုၼ်းၼႆႉ မၼ်းမီးလႆႈ ႁဵတ်းၼႆၵေႃႈ ႁႃမႃး ႁႃလႆႈယူႇ တႄႉမၼ်းလိူမ်ႈၵိုတ်း ႁဵတ်းၼႆၶႃႈၼႆႉ။ ဢေႃႈ ဝႃႈၼႆၶႃႈၼႃႇ။ ဢေႃႈၶႃႈ ငိုၼ်းႁူဝ် ၵေႃႈဝႃႈ ငိုၼ်းဢွၵ်ႇၵႂႃႇ ဢမ်ႇတၼ်းဢွၵ်ႇၵေႃႈဢွၵ်ႇ ဢမ်ႇတၼ်းသဵင်ႈၵေႃႈသဵင်ႈ ပူၼ်ႉပီၵႂႃႇပီ မၼ်းပေႃးမီးမၢၵ်ႈ မၼ်းမၢၵ်ႈမီးၶႃႈၼႃႇ။ တွင်းပဵၼ်ၼၼ်ၼႃႇ။ ဢေႃႈ ၵေႃႈပဵၼ်ဢေႃႈ တႄႉဝႃႈ ဝႃႈၼႆၶႃႈ ၸႂ်ႉလူၺ်ႈၸၽေႃႉၼႆႉ ၶႃႈၼႆႉ ဝႃႈတႄႉတႄႉၶႃႈ ၵေႃႈတေၸႂ်ႉ 0943871290။ ဢေႃႈ မီးသုၼ်တူဝ်လဵဝ်ၵူၺ်းၼေႃႈ။ ဢေႃႈၶႃႈ။ ဢေႃႈ ပေႃးမီးသုၼ်တူဝ်လဵဝ်ၵေႃႈ ပွတ်ႇၽႆး ဢဝ်လွတ်ႈၽေးၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈသြႃႇၼႃႇ။ ဢေႃႈၶႃႈ။ ဢေႃႈၶႃႈ ၵေႃႈလႆႈယွၼ်းထၢမ်တူၺ်း မၢႆၽူင်းၼေႃႈ။ ဢေႃႈၶႃႈ။ မၢႆၽူင်းဢၸၢႆးၼႆႉ မၼ်းပဵၼ် 0626859613 ၼေႃႈ။ ဢေႃႈ။ ဢၼ်ၶႅမ်ႉၵူႈတူဝ် လီၵူႈတူဝ် ဢၼ်တၢင်းငဝ်ႈတႄႉ ၵူၺ်းၵႃႈ ပၢႆၼႆႉပဵၼ် 13 ၼႆႉ၊ 13 ၼႆႉ မၼ်းတေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ၵႆႉမီးၽေး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈသြႃႇႁႂ်ႈပိၼ်ႇႁေ ၵႂႃႇႁႃမႂ်ႇ ဢဝ်ႁႂ်ႈမိူၼ်ၼႆၶိုၼ်းၵေႃႈလႆႈ။ ၵူၺ်းၵႃႈ 13 ၼႆႉ ယႃႇပေဢဝ်ၼႃႇ။ ဢေႃႈၶႃႈ။ 13 ယႃႇပေဢဝ် ႁႂ်ႈမိူၼ်ၼႆၶိုၼ်း ၵူႈတူဝ်ၵေႃႈလႆႈ။ ဢေႃႈၶႃႈ။ ၶႃႈၶႂ်ႈထၢမ်လွင်ႈဝႃႈ ဢႃႇယု 33 ပဵၼ်ဝၼ်းသၸ်ႉၸႃႇၼႆႉ မၼ်းပဵၼ်ၵိူတ်ႇပီသင်ၶႃႈၼၼ်ႉ။ ဢေႃႈ ဢသၢၵ်ႈ 33 ယဝ်ႉၵေႃႈ ၵိူတ်ႇဝၼ်းသွၵ်ႉၵျႃႇၼေႃႈ။ ဢေႃႈ ၵိူတ်ႇဝၼ်းသွၵ်ႉၵျႃႇ မီး 8 မီး 8 ဢၼ်ၼႆႉမီး 48 ၵိူတ်ႇပီသိူဝ် ပဵၼ်ထၢတ်ႈမႆႉၶႃႈၼေႃႈ၊ ၵိူတ်ႇပီသိူဝ် ပဵၼ်ထၢတ်ႈမႆႉၶႃႈ။ ဢေႃႈ ယဝ်ႉ ဢၼ် ႁဵတ်းထႅင်ႈၶႃႈ။ ၸွင်ႇမီးၽေးၼႆၶႃႈ။ ဢေႃႈ ဢမ်ႇမီးၶႃႈ၊ ၽေးဢမ်ႇမီး၊ ဢမ်ႇမီးၽေး။ ၼႂ်းပီၼႆႉ ပီၼႆႉၸူဝ်ႈလီၼႃႇၶႃႈ၊ ပီၼႆႉၸူဝ်ႈလီဢေႃႈ။ ဢေႃႈၶႃႈ။ ပီၼႆႉၸူဝ်ႈလီၵျႃႉၼႃႇ။ ဢေႃႈၶႃႈ။ ယဝ်ႉၵမ်းၼႆႉ ဢၼ်ပေႃႈသြႃႇသင်ႇလႆႈ ႁႂ်ႈသူလႅၵ်ႈႁႂ်ႈပိူဝ်းထူဝ်းၼႆႉ လႅၵ်ႈႁႂ်ႈၼႃႇ။ ဢေႃႈၶႃႈ။ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ပိူဝ်းလီႁႃငိုၼ်းငၢႆႈၼႆၶႃႈ၊ ပိူဝ်းလီႁႃငိုၼ်းငၢႆႈ။ ပေႃးမီးမၢႆၽူင်းလီ ႁႃငိုၼ်းငၢႆႈ၊ ပေႃးမီးမၢႆၸၢၵ်ႈလၢတ်ႈလီ ႁႃငိုၼ်းငၢႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ပွင်ႇၸႂ် ႁႂ်ႈတိုၼ်ႇၵၼ် ဢဝ်တူဝ်ၼပ်ႉလီလီမႃးၸႂ်ႉၶႃႈ။ ႁႂ်ႈလႆႈပဵၼ်ၵူၼ်းမီးငိုၼ်း၊ ႁႂ်ႈလႆႈပဵၼ်ၵူၼ်းမီးငိုၼ်းမီးၶမ်း၊ ႁႂ်ႈလႆႈယူႇလီၵိၼ်ဝၢၼ်၊ ႁႂ်ႈလွတ်ႈၽေးၼႆၶႃႈၼေႃႈ။ ၶႅၼ်းတေႃႈ ဢွၼ်ၵၼ်ႁႃတူဝ်ၼပ်ႉလီလီမႃးၸႂ်ႉၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ သင်ဝႃႈၶႂ်ႈလႆႈတူဝ်ၼပ်ႉလီလီ ၶႂ်ႈလႆႈမၢႆၽူင်းလီ သင်ဝႃႈၶႂ်ႈလႆႈဢၼ်လီဢၼ်လီ ပိူဝ်းထူဝ်းလီ မီးငိုၼ်းမီးၶမ်း ပေႃးၼႆၵေႃႈ ၵပ်းသိုပ်ႇမႃး ၶႃႈႁဝ်း သြႃႇၶူးမိူင်းလီ ယူႇၵဵင်းမႆႇၶႃႈၼေႃႈ။ ၶႂ်ႈလႆႈၸိူင်ႉႁိုဝ်ၶႃႈၼႆၵေႃႈ တွင်ႈထၢမ်မႃးလႆႈၶႃႈ။ ပေႃးၶႂ်ႈၵႂႃႇသိုဝ်ႉတၢင်ႇတီႈၼႆၵေႃႈ သိုဝ်ႉတီႈလႂ်ၵေႃႈလႆႈယူႇၶႃႈ။ ပေႃးဝႃႈယူႇတွင်ႇၵျီးၼႆၵေႃႈ သိုဝ်ႉတွင်ႇၵျီး၊ ယူႇၵျွၵ်ႉမႄးၵေႃႈ သိုဝ်ႉၵျွၵ်ႉမႄး၊ ယူႇလႃႈသဵဝ်ႈၵေႃႈ သိုဝ်ႉလႃႈသဵဝ်ႈ၊ ယူႇၼမ်ႉၶမ်းၵေႃႈ သိုဝ်ႉၼမ်ႉၶမ်းၵေႃႈလႆႈၶႃႈ။ ယူႇယၢၼ်ႇၵုင်ႇၵေႃႈ သိုဝ်ႉယၢၼ်ႇၵုင်ႇၵေႃႈလႆႈၶႃႈၼေႃႈ။ ပေႃးဝႃႈတႆးၵေႃႉၶဝ် ၶႂ်ႈထၢမ်လုင်းသြႃႇၶူးမိူင်းလီၼႆ ထၢမ်သင်ၵေႃႈလႆႈ၊ ၵူၺ်းၵႃႈ ႁႂ်ႈၵူတ်းသျႄးဢွၼ်တၢင်းၶႃႈၼေႃႈ၊ ၵူတ်းသျႄးဢွၼ်ၵႂႃႇထၢမ်ၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ်ၶႃႈ။ ပေႃးဝႃႈ ၶႂ်ႈၼပ်ႉတူဝ်ၼပ်ႉလီလီၼႃႇ ၶႃႈတေလၢတ်ႈၼႄတူဝ်ၼပ်ႉလီႁေၵေႃႈ ၶႃႈတေ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈၵႂႃႇ သိုဝ်ႉၸႂ်ႉငၢႆႈငၢႆႈလီလီၶႃႈၼေႃႈ။ တူဝ်ၼပ်ႉဢၼ်လီၵေႃႈ မီးယူႇ 15၊ 24၊ 36၊ 78 ယဝ်ႉၵေႃႈ 789၊ 289၊ 456၊ 46၊ 56၊ 4664၊ 5665 ၼႃႇ၊ 2662၊ 2442။ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ၊ ၵမ်းၼႆႉ ပေႃးႁဝ်းၶႂ်ႈမီးငိုၼ်းမီးၶမ်းၼမ်ၼမ်ၼႆ ႁဝ်းလူဝ်ႇႁႃတူဝ်မီးငိုၼ်းမႃးၸႂ်ႉ ၼႂ်းမၢႆၽူင်းႁဝ်းၶႃႈ။ ပေႃးဝႃႈ ၶႂ်ႈမဵတ်ႉတႃႇလီၼႆၵေႃႈ သမ်ႉလူဝ်ႇပဵၼ်ဢဝ်မဵတ်ႉတႃႇမႃးၸႂ်ႉ၊ ပေႃးၶႂ်ႈတၢင်းႁၵ်ႉလီၼႆၵေႃႈ သမ်ႉလူဝ်ႇပဵၼ်တူဝ်တၢင်းႁၵ်ႉၶႃႈၼေႃႈ။ ၸင်ႇဝႃႈ တူဝ်ၼပ်ႉၼႆႉၵေႃႈ မၼ်းၵႂႃႇၽၢႆႇလႂ်ၽၢႆႇၼၼ်ႉၶႃႈ။ ပေႃးဝႃႈ 24၊ 42 ၼႆႉ တၢင်းႁၵ်ႉၵေႃႈလီ မီးငိုၼ်းမီးၶမ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလီႁၵ်ႉၼႆၶႃႈ၊ 24၊ 42 ၶႃႈၼႃႇ။ ပေႃးဝႃႈ 62၊ 26 မေႃလၢတ်ႈမေႃၸႃၶႃႈ၊ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၼႆၶႃႈၼေႃႈ။ 36၊ 63 ႁဵတ်းသင်ၵေႃႈလႅတ်း ႁဵတ်းသင်ၵေႃႈလႅတ်း ပဵၼ်ၵူၼ်းဢၼ်တၢင်းႁၵ်ႉလီ ႁႃငိုၼ်းလႅတ်း ႁႃငိုၼ်းၵျႃႉၼႆၶႃႈၼေႃႈ။ 56၊ 65 ဢၼ်ၼႆႉၵေႃႈ ပဵၼ်ၵူၼ်းမေႃၶိုင် မေႃပွင် မေႃၸဵၼ်းၸႃး မေႃႁဵတ်းမေႃသၢင်ႈ လွင်ႈႁႃငိုၼ်းၵေႃႈၶႅမ်ႉၼႆၶႃႈၼေႃႈ။ မဵတ်ႉတႃႇၵေႃႈၶႅမ်ႉ ၽၢႆႇႁႃငိုၼ်းၵေႃႈၶႅမ်ႉ လွင်ႈသၽေႃးၸႂ်ၼႆႉၵေႃႈၶႅမ်ႉၶႃႈဢေႃႈ။ 56၊ 65 ၼႆႉ သၽေႃးၸႂ်ၵေႃႈၶႅမ်ႉၶႃႈ၊ ၵၢင်ၸႂ်ၵၢင်ၶေႃးၵေႃႈၶႅမ်ႉဝႆႉၶႃႈၼေႃႈ။ ပေႃးဝႃႈၽႂ်မီး 56၊ 65၊ 46၊ 64၊ 36၊ 63၊ 26၊ 62 ဢမ်ႇၼၼ်ၵေႃႈ 15၊ 51၊ 24၊ 42၊ 36၊ 63 ၸိူဝ်းၼႆႉ မၼ်းၵေႃႈလီတႄႉတႄႉၶႃႈဢေႃႈ။ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ၊ ၵူၺ်းၵႃႈ ပေႃးတူဝ်မီးငိုၼ်းၼမ်ၼႆ သမ်ႉပဵၼ် 789၊ 289 ဢမ်ႇၼၼ်ၵေႃႈ 168 ၼႆၶႃႈၼေႃႈ။ 168 ၸိူဝ်းၼႆႉၵေႃႈ 1689 ၼႆ သမ်ႉၶႅမ်ႉလိူဝ်ထႅင်ႈၼႃႇ။ သင်ဝႃႈႁဝ်းၶႃႈ ၶႂ်ႈလိူၵ်ႈၸႂ်ႉႁႂ်ႈမၼ်းမီးငိုၼ်းၼမ်ၼႆၵေႃႈ ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈၵႂႃႇလိူၵ်ႈဢဝ်တူဝ်မီးငိုၼ်းမႃးၸႂ်ႉ။ သင်ဝႃႈႁဝ်းၶႃႈလူဝ်ႇပဵၼ်တၢင်းႁၵ်ႉၼႆၵေႃႈ ဢဝ်တူဝ်တၢင်းႁၵ်ႉမႃးသႂ်ႇ။ ႁႃႉ ဢေႃႈ ပေႃးဝႃႈႁဝ်းလူဝ်ႇတၢင်းႁၵ်ႉၼႆၵေႃႈ ႁဝ်းဢဝ်တူဝ်တၢင်းႁၵ်ႉမႃးသႂ်ႇ။ ပေႃးဝႃႈႁဝ်းလူဝ်ႇပဵၼ်ၵူၼ်းႁႃငိုၼ်း ႁႂ်ႈမီးငိုၼ်းၼမ်ၼႆၵေႃႈ ဢဝ်တူဝ်မီးငိုၼ်းမႃးသႂ်ႇၶႃႈၼေႃႈ။ ပေႃးမီးမၢႆၽူင်းလီ ႁႃငိုၼ်းငၢႆႈ၊ ပေႃးမီးပိူဝ်းထူဝ်းရသပ်းလီ ႁႃငိုၼ်းငၢႆႈ၊ ပေႃးမီးတူဝ်ၼပ်ႉလီ ႁႃငိုၼ်းငၢႆႈၼႆၶႃႈၼေႃႈ။ ၵေႃႈၸိူင်ႉၼၼ်လႄႈ ၶျွၼ်းယွၼ်းႁႂ်ႈဢွၼ်ၵၼ်လေႉလႃႇတူၺ်း လဵပ်ႈႁဵၼ်းတူၺ်းဝႃႈ ၸိူင်ႉႁိုဝ်ပဵၼ်ဢၼ်လီမၼ်း ၸိူင်ႉႁိုဝ်ပဵၼ်ဢၼ်ဢမ်ႇလီၼႆ ၶႃႈၸႅၵ်ႇပၼ်ၵူႈၵေႃႉၵူႈၵူၼ်း ၶႃႈၸႅၵ်ႇပၼ်လၢႆလၢႆ။ ၶႅၼ်းတေႃႈ ပေႃႈမႄႈပီႈၼွင်ႉၶဝ် ဢဝ်ပၼ်တႆးၵေႃႉ ႁူႉၸၵ်းၽႂ်ၵေႃႈ ဢဝ်ယိုၼ်ႈဢဝ်ပၼ် လၢတ်ႈၼႄၵၼ်ဝႃႈ ၸိူင်ႉၼႆၼႆႉလီဢိူဝ်ႈ ၸိူင်ႉၼႆၼႆႉဢမ်ႇလီ ၸႂ်ႉၸိူင်ႉၼႆမီးငိုၼ်းဢိူဝ်ႈ ၼႆ သိုပ်ႇသိုပ်ႇလၢတ်ႈၼႄၵၼ်ၵႂႃႇၶႃႈၼေႃႈ။ သိုပ်ႇၽႄ သိုပ်ႇဢဝ်တၢင်းႁူႉႁေ တွၼ်ႈပၼ်ၵၼ်ၵႂႃႇ ၵွပ်ႈပိူဝ်ႈဝႃႈ တၢင်းႁူႉၼႆႉ မၼ်းၵေႃႈဢမ်ႇသဵင်ႈလႆႈ တၢင်းႁူႉၼႆႉ မၼ်းၵေႃႈဢမ်ႇမေႃယွမ်းၶႃႈ။ ၼိုင်ႈႁဝ်းလၢတ်ႈ ၼိုင်ႈၶႅၼ်းမီးၼမ်မႃးတိၵ်းတိၵ်းၶႃႈ။ ၼိုင်ႈႁဝ်းႁႃ ၼိုင်ႈၶႅၼ်းႁဝ်းလႆႈၼမ်မႃးတိၵ်းတိၵ်းၵူၺ်း။ တၢင်းႁူႉၼႆႉ မၼ်းဢမ်ႇမေႃသဵင်ႈ မၼ်းဢမ်ႇမေႃယွမ်းၶႃႈ။ ပၼ်တိၵ်းတိၵ်းၶႃႈလႃႈ၊ ပၼ်ၵႂႃႇတၢင်းလႂ်ၵေႃႈပၼ်ဢႃႈ၊ ပၼ်ၵေႃႉလႂ်ၵေႃႈပၼ်၊ ပၼ်ၶိင်ႇလႂ်ၵေႃႈပၼ်။ မၼ်းဢမ်ႇသဵင်ႈလႆႈၼႃႇ၊ မၼ်းဢမ်ႇသဵင်ႈလႆႈ။ ပေႃးႁဝ်းတိုၵ်ႉမီးဢသၢၵ်ႈသၢႆၸႂ်ယူႇၼႆ ႁဝ်းၵေႃႈ တၢင်းႁူႉဢၼ်ႁဝ်းမီးဝႆႉၼၼ်ႉ မၼ်းဢမ်ႇမေႃသဵင်ႈႁႂ်ႈၽွၵ်ႈၵႃႈ။ ပေႃးႁဝ်းၵႆႉလၢတ်ႈၵႆႉဢုပ်ႇၼႆ ၼိုင်ႈၶႅၼ်းပေႃႇမႃးတိၵ်းတိၵ်းၶႃႈ။ ပေႃးႁဝ်းၵႆႉယိုၼ်ႈၵႆႉပၼ်ၼႆၵေႃႈ ၶႅၼ်းလီမႃးတိၵ်းတိၵ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် တၢင်းႁူႉၼႆႉ ဢဝ်တၢၼ်းဢဝ်တွၼ်ႈ ပၼ်ၽႂ်ၼႆၵေႃႈ မၼ်းၵေႃႈဢမ်ႇသဵင်ႈလႆႈၶႃႈၼေႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် မီးတၢင်းႁူႉလီၼႆ ဢွၵ်ႇမႃးလၢတ်ႈၼႆၵေႃႈ ၶႅၼ်းႁႃတီႈဝႃႈဢမ်ႇမီးၶႃႈ။ ႁဝ်းၶႃႈတေထွမ်ႇတူၺ်း မၢင်မဵဝ်းမၢင်လွင်ႈၼႆႉ ၵွပ်ႈပိူဝ်ႈႁဝ်းၶႃႈ ဢမ်ႇႁူႉၸေးလႆႈ ဢမ်ႇႁၼ်ၸေးလႆႈ။ သင်ဝႃႈၽႂ်လႂ်ႁူႉ ဢၼ်ၶႅမ်ႉလိူဝ်ၼႆႉၼႆၵေႃႈ ဢွၵ်ႇမႃးလၢတ်ႈပၼ်ၵၼ်ၶႃႈၼေႃႈ။ ဢွၵ်ႇမႃးၸီႉၼႄသဵၼ်ႈတၢင်းပၼ်ၵၼ် ႁႂ်ႈပေႃးလႆႈပႆသဵၼ်ႈတၢင်းထုၵ်ႇမႅၼ်ႈ။ ႁဝ်းၶႃႈၶႂ်ႈပဵၼ်ၵူၼ်းဢၼ်မီးၵေႃႉၸီႉၼႄသဵၼ်ႈတၢင်း ႁႂ်ႈမုင်ႈႁၼ်တၢင်းၶိုၼ်ႈယႂ်ႇမႂ်ႇသုင် မုင်ႈႁၼ်တၢင်းမၢၵ်ႈမီးၶႅမ်ႉၶႅမ်ႉ မုင်ႈႁၼ်လွင်ႈႁဵတ်းလွင်ႈသၢင်ႈၶႅမ်ႉၶႅမ်ႉ မုင်ႈႁၼ်လွင်ႈ ၽဝၸၢတ်ႈပၢၼ်ၵႂႃႇဝၼ်းတႃႇမိူဝ်းၼႃႈ မီးလွင်ႈၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ်ၼႆႉ ၶႂ်ႈႁၼ်ဝႃႈၶႂ်ႈႁၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸဝ်ႈဢၼ်မီးတၢင်းႁူႉယႂ်ႇၼမ် တၢင်းႁူႉယႂ်ႇၼမ် တၢင်းႁၼ်ၵႂၢင်ႈၶဝ် ၽူႈမီးတၢင်းႁူႉယႂ်ႇ တၢင်းႁၼ်ၼမ်ၶဝ် ၸိူဝ်းၼၼ်ႉ ၶႅၼ်းတေႃႈဝႆႉၸႂ်မဵတ်ႉတႃႇၵႂၢင်ႈၵႂၢင်ႈ ဝႆႉၸႂ်မဵတ်ႉတႃႇယၢဝ်းယၢဝ်း ဝႆႉၸႂ်လီၸႂ်ငၢမ်း ဢဝ်ၶၢဝ်းယၢမ်းႁေမႃးဢုပ်ႇမႃးလၢတ်ႈပၼ် မိူဝ်ႈၶၢဝ်းယၢမ်းတၼ်း ႁႂ်ႈႁဝ်းၶႃႈလႆႈထွမ်ႇလႆႈယိၼ်းၶႃႈၼေႃႈ။ ဢၼ်ၸိူင်ႉႁိုဝ်ၵေႃႈလီဢႃႉ ပေႃးတေပဵၼ်ၽွၼ်းလီၼႆၵေႃႈ ဢဝ်မႃးၶႆႈၼႄၵၼ်ၶႃႈ ဢဝ်မႃးဢုပ်ႇၼႄၵၼ်ၶႃႈ။ ၶႅၼ်းတေႃႈမေႃႁၵ်ႉၵၼ်သေၵမ်းၶႃႈ မေႃႁၵ်ႉၵၼ်ၼမ်ၼမ် မေႃယိူၼ်ႉတေႃႇၵၼ်ၼမ်ၼမ်ၶႃႈ။ ၵႂၢမ်းၸႃႉၶဝ်ႈႁူၽႂ်ဢမ်ႇလီ ၵႂၢမ်းလီၶဝ်ႈႁူၽႂ်ဢမ်ႇၸႃႉၼႆၶႃႈၼေႃႈ။ ႁႂ်ႈမေႃလၢတ်ႈတေႃႇၵၼ် ႁႂ်ႈမေႃႁၵ်ႉၵၼ်ၶႃႈ ႁႂ်ႈမေႃႁၵ်ႉၵၼ်ပႅင်းၵၼ် ႁႂ်ႈမေႃၸွႆႈထႅမ်ၵၼ် ႁႂ်ႈမေႃပူၵ်းပွင်ၵၼ် တႃႇၶိုၼ်ႈယႂ်ႇမႂ်ႇသုင်ၶႃႈ။ ႁႂ်ႈမေႃဢဝ်သၢႆလႅင်းထွင်ႇပိူင်းပၼ်ၵၼ်ၶႃႈၼေႃႈ ပေႃႈမႄႈပီႈၼွင်ႉၶဝ် ႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ၵွပ်ႈပိူဝ်ႈၶႃႈ သြႃႇၶူးမိူင်းလီၵေႃႈ မိူဝ်ႈၼႆႉ ၸိၼ်းသႄလုၵ်ႉၵုင်းထဵပ်ႈမႃးယဝ်ႉၶႃႈ။ ၶႃႈတေလႆႈၵႂႃႇထၢႆႇထွတ်ႈသူတ်ႉ လၢႆးၵၢၼ်ၸိၼ်းသႄယဝ်ႉၶႃႈ။ ၶႃႈၵေႃႈမႃးႁူပ်ႉပေႃႈမႄႈပီႈၼွင်ႉၶဝ်ၵႃႈၼႆႉၵွၼ်ႇ။ ၶၢဝ်းယၢမ်းၶႃႈတႄႉ တေဢဝ်ၶၢဝ်းယၢမ်း 7 မူင်း တေႃႇထိုင် 8 မူင်းၼႆႉ မႃးတွင်ႈတၵ်ႉပေႃႈမႄႈပီႈၼွင်ႉၶဝ်ၶႃႈၼေႃႈ 1 ၸူဝ်ႈမူင်း။ ၶၢဝ်းယၢမ်း 8 မူင်း တေႃႇထိုင် 9 မူင်းၼႆႉ ၸိၼ်းသႄတေလၢတ်ႈလၢႆးၵၢၼ်ၸိၼ်းသႄၶႃႈ။ ပေႃးဝႃႈ 9 မူင်း ထိုင် 10 မူင်းၼၼ်ႉၵေႃႈ ပဵၼ်ၶၢဝ်းယၢမ်းၶႃႈထႅင်ႈၵမ်းၵေႃႈ ၵူၺ်းဝႃႈ ပေႃးဝႃႈပေႃႈမႄႈပီႈၼွင်ႉၶဝ် ဢမ်ႇပႆႇလပ်းပႆႇၼွၼ်းၼႆၵေႃႈ ထၢမ်ၶဝ်ႈမႃးလႆႈၶႃႈ။ 9 မူင်း ထိုင် 10 မူင်းၼႆၵေႃႈ ၶႃႈၵေႃႈတေၶိုၼ်းလႆႈဢုပ်ႇပေႃႈမႄႈပီႈၼွင်ႉၶဝ်ထႅင်ႈၵမ်းၼိုင်ႈ။ ၶႂ်ႈတူၺ်းၽၢႆႉႁႃႉ ၶႂ်ႈတူၺ်းပေႇတၢင်ႇႁႃႉ ၶႂ်ႈတူၺ်းပိူဝ်းထူဝ်းရသပ်းႁႃႉၼေႃႈ ၶႂ်ႈတူၺ်းမၢႆၽူင်းႁႃႉ ၶႂ်ႈတူၺ်းမၢႆၸၢၵ်ႈလၢတ်ႈႁႃႉ ထၢမ်မႃးလႆႈၶႃႈၼေႃႈ။ ၶၢဝ်းယၢမ်း 9 မူင်း ထိုင် 10 မူင်း ထႅင်ႈၵမ်းၼိုင်ႈ ယဝ်ႉၵေႃႈ 7 မူင်း ထိုင် 8 မူင်း ၵမ်းၼိုင်ႈ ၶႃႈမီးယူႇ 2 ၸူဝ်ႈမူင်း ၵူၺ်းၵႃႈမၼ်းတၢမ်းၵၼ် ၼႂ်းၵႄႈသမ်ႉပဵၼ်လၢႆးၵၢၼ်ၸိၼ်းသႄၼႆၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၼႆၵေႃႈ ၶႃႈယွၼ်းမႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။